မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 27 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးတပ်ႉသိုၵ်းတႆးသွင်ၸုမ်း လႆႈတိုၵ်းယိုဝ်းၵၼ် တီႈဝဵင်းလွၵ်ႉၸွၵ်ႇၶႃႈၼေႃႈ။ ဢၼ်ၼၼ်ႉလႄႈ ၶၢဝ်ႇတၢင်း SSPP ၶဝ်ဢွၵ်ႇမႃးပိုၼ်ၽၢဝ်ႇဢွၼ်တၢင်းၶႃႈၼေႃႈ။ တၢင်းၽၢႆႇတႆးလွတ်ႈလႅဝ်းၶဝ်တႄႉၵေႃႈ ပႆႇဝႃႈလၢႆလၢႆၶႃႈၼေႃႈ။ ဢၼ်ၼၼ်ႉတေလႆႈပႂ်ႉတူၺ်းထတ်းသၢင်ၵႂႃႇထႅင်ႈၶႃႈၼေႃႈ။ ပေႃးႁဝ်းမႃးတူၺ်းၽၢႆႇတၢင်း SSPP Info ၶဝ်တႄႉ လၢတ်ႈဝႃႈ RCSS ၶဝ်ႈတိုၵ်းယိုဝ်းၶဝ် ၶၢဝ်းတၢင်း 2 ဝၼ်းမႃးယဝ်ႉၼႆၶႃႈၼေႃႈ။ ပေႃးမႃးတူၺ်းတၢင်းၽၢႆႇ SSPP တႄႉ ပႆႇမီးလွင်ႈပိုၼ်ၽၢဝ်ႇသင်သေၸိူဝ်ႉသေလွင်ႈ။ ၵမ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ပႆႇငိၼ်းဝႃႈႁိုဝ်ၶႃႈၼေႃႈ လွင်ႈဝႃႈသွင်ၸုမ်းလႆႈတိုၵ်းၵၼ်ၼႆႉ။ ႁဵတ်းသင်လႄႈ SSPP ၶဝ်ဢွၵ်ႇမႃးပိုၼ်ၽၢဝ်ႇလႃႇၼႆ တႄႉတႄႉမၼ်းတႄႉ လွင်ႈဢၼ် SSPP ၶဝ်ပိုၼ်ၽၢဝ်ႇဝႃႈ RCSS ဢဝ်တရူၼ်းပွႆႇသႂ်ႇၶဝ် ဢဝ်သၼၢႆႇပႃႇယိုဝ်းၶဝ် ဢၼ်ဝႃႈၼၼ်ႉတႄႉ မၼ်းပဵၼ်လွၵ်းလၢႆးလိင်ႉလႄႇၵၢၼ်မိူင်း လွၵ်းလၢႆးလိင်ႉလႄႇၽၢမ်းတႃၵူၼ်းမိူင်းၵေႃႈဝႃႈလႆႈ။ ႁဵတ်းသင်လႄႈႁဝ်းၶႃႈဝႃႈၼၼ်လႃႇၼႆ ယွၼ်ႉပိူဝ်ႈဝႃႈတၢင်းႁွင်ႇၼၼ်ႉ TNLA လႄႈတင်း SSPP ၼႆႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်။ ၵမ်းၼႆႉ TNLA ၼၼ်ႉ ပၼ်ၽၢင်ႉၵႂႃႇတီႈသိုၵ်း SSPP ႁၢဝ်ႈႁႅင်းဝႃႈ သင်ၸိူဝ်ႉဝႃႈတေသိုပ်ႇဢဝ်ၵွင်ႈယိုဝ်းလွၵ်ႇၵၼ်ထႅင်ႈၼၼ်ႉ သင်ဝႃႈပဵၼ်မႃးသင်သေၸိူဝ်ႉသေလွင်ႈ ၸုမ်း SSPP တေလႆႈဢဝ်ပုၼ်ႈၽွၼ်းၼႆ။ ၵမ်းၼႆႉ SSPP ၵေႃႈပႆႇႁတ်းတွပ်ႇႁတ်းထဵင်သင် လူၺ်ႈလွင်ႈဢၼ် TNLA ၶဝ်ပိုၼ်ၽၢဝ်ႇဝႃႈ SSPP တေလႆႈႁပ်ႉပုၼ်ႈၽွၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းသမ်ႉဝႃႈ ၵမ်ႈၼမ်ၼႆႉ ၵူၼ်းမိူင်းၵမ်ႈၼမ်ဝႃႈ ႁဵတ်းသင်လႄႈ SSPP ၼႆႉ ဢမ်ႇႁတ်းတိုၵ်း TNLA လႃႇၼႆ။ ၵေႃႈ SSPP ၵေႃႈ ပိုၼ်ၽၢဝ်ႇဝႃႈ RCSS တိုၵ်းၶဝ်တၢင်းမိူင်းတႆးပွတ်းၸၢၼ်းၼႆ။ ဢၼ်ၼၼ်ႉတႄႉ မၼ်းပဵၼ်လွၵ်းလၢႆးၽႅၼ်ၵၢၼ်ပရိယႄႇ လႅၼ်ၵူၼ်းမိူင်းၵေႃႈဝႃႈလႆႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၼႆ ၶဝ်တေမီးၶေႃႈဢၢင်ႈဝႃႈ ပေႃး SSPP တင်း TNLA ၶဵင်ႈၶႅင်ၵၼ်သိုၵ်းၵၼ်မိူဝ်ႈလႂ်ၵေႃႈ RCSS ၼႆႉယိုဝ်း SSPP ဢွၼ်တၢင်းတႃႇသေႇၼႃႇ ၶဝ်တေပိုၼ်ၽၢဝ်ႇၸိူင်ႉၼႆၶႃႈၼေႃႈ။ ၼႆႉမိူၼ်ၸိူင်ႉဝႃႈ ပေႃးဝႃႈတၢင်းႁွင်ႇၼႆႉ တႃႇတေတိုၵ်း TNLA ၼၼ်ႉ ဝၢၼ်ႈႁႆး SSPP ၼႆႉ မၼ်းတိုၼ်းတေဢမ်ႇႁတ်းတိုၵ်းတႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ ဝႃႉ UWSA တေဢမ်ႇပၼ် တေဢမ်ႇၶႂ်ႈပၼ်တိုၵ်းၼႃႇ။ ၸိူင်ႉၵေႃႈယဝ်ႉ ဝႃႉ UWSA တိုၼ်းတေဢမ်ႇပၼ်တိုၵ်း သင်ဝႃႈ TNLA ဢမ်ႇတိုၵ်းဢွၼ်တၢင်းၶႃႈၼႃႇ။ ပေႃး TNLA တိုၵ်းဢွၼ်တၢင်းၼႆၵေႃႈ SSPP ၵေႃႈၵႃႈတေလႆႈႁပ်ႉမိုဝ်းယူႇ။ ၵမ်းၼႆႉ ၼင်ႇႁိုဝ်တေမီးၶေႃႈၵႄႈတူဝ် ဢၼ်ၵူၼ်းမိူင်းဝႃႈတင်း SSPP ဝႃႈဢမ်ႇႁတ်းတိုၵ်း TNLA ၼၼ်ႉၼႆ ၵေႃႈဢဝ်လွင်ႈတၢင်းဢၼ်ဝႃႈ ယွၼ်ႉပိူဝ်ႈ SSPP ၶဝ်ပႂ်ႉတိုၵ်းတၢင်းၸၢၼ်းလႄႈ ႁဝ်းဢမ်ႇၸၢင်ႈတိုၵ်း။ ပေႃးဝႃႈႁဝ်းတိုၵ်း TNLA ၵေႃႈ RCSS တေတိုၵ်းႁဝ်းတၢင်းၸၢၼ်းဢဝ်ၼႆ ဢဝ်လွင်ႈတၢင်းဢၼ်ၼႆႉသေလႄႈ ၶၢႆႉပရိယႄႇၵၢၼ်မိူင်း ၵေႃႈဝႃႈလႆႈၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ RCSS သမ်ႉဢွၵ်ႇမႃးပိုၼ်ၽၢဝ်ႇလႃႇၼႆ RCSS လႆႈဝူၼ်ႉဝႃႈ မၼ်းပဵၼ်လွင်ႈလဵၵ်ႉၼွႆႉ တွင်ႈတုမ်ႉတွပ်ႇၵၼ် ဢိတ်းဢွတ်း မၼ်းၸၢင်ႈပဵၼ်ၵႂႃႇ။ ၵမ်းၼႆႉ ပၢင်ၽၢႆႇ RCSS လႆႈပႆႇမႃးတွပ်ႇသင်ၶႃႈၼေႃႈ။ ဢမ်ႇႁူႉဝႃႈ မိူဝ်ႈၽုၵ်ႈတႄႉ တေတွပ်ႇ တွပ်ႇလႆႈပႆႇၸၢင်ႈဝႃႈၶႃႈၼေႃႈ။ ၵမ်းၼႆႉ ပေႃးပဵၼ်လႆႈတႄႉ RCSS ၼႆႉ ယႃႇပေႁိပ်ႈတွပ်ႇၼႆႉ တေလီတီႈသုတ်း ၽၢႆႇတၢင်းၶၢဝ်ႇၶႃႈၼႃႇ။ ပေႃးဝႃႈၸိူင်ႉၼႆ မၼ်းပဵၼ်ပရိယႄႇၶွင် SSPP ၵႄႈ ၸိူင်ႉႁိုဝ်လႃႇၼႆ ပေႃးဝႃႈတေတိုၵ်းတၢင်းႁွင်ႇၼႆ ပေႃးဝႃႈ ဝႃႉဢမ်ႇပၼ်တိုၵ်းၼႃႇ၊ ပေႃးဝႃႈ SSPP တိုၵ်းဢွၼ်တၢင်းၼႆ ဝႃႉတေဢမ်ႇပၼ်တိုၵ်း၊ ပေႃးဝႃႈ TNLA တိုၵ်းဢွၼ်တၢင်းၼႆၵေႃႈ SSPP ၵေႃႈတေၵႃႈလႆႈႁပ်ႉမိုဝ်းပၢင်တိုၵ်းယူႇၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈတေၸၢင်ႈၵိူတ်ႇၶိုၼ်ႈယူႇ။ ၵမ်းၼႆႉ တၢင်းၸၢၼ်းၼႆႉ ၼင်ႇႁိုဝ်မၼ်းတေၸၢင်ႈပဵၼ်ပၢင်တိုၵ်း သိုပ်ႇလုၵ်ႉလၢမ်းၵႂႃႇထႅင်ႈတၢင်းၸၢၼ်းၼႆႉၼႆ SSPP ၼႆႉ မၼ်းသၢင်ႈၶၢဝ်ႇၶိုၼ်ႈမႃး။ ၵမ်းၼႆႉ တႄႉတႄႉမႃးၼႆႉ တင်းသွင်ၽၢႆႇၼႆႉ တူၵ်းလူင်းၵၼ်ၼေႃႈဝႃႈ ၼႂ်းၶၢဝ်ႇၼၼ်ႉ တေဢမ်ႇလႆႈၵၢဝ်ႇႁႃၵၼ်။ တင်းသွင်ၽၢႆႇၼၼ်ႉ ၶဝ်မီးၶေႃႈတူၵ်းလူင်းၵၼ်ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ၵမ်းၼႆႉသမ်ႉ ပေႃးဝႃႈ SSPP ပေႃးဝႃႈ TNLA တင်း SSPP ၶဵင်ႈၶႅင်ၵၼ်သိုၵ်းၵၼ်ၼႂ်းႁွင်ႇပုပ်ႉၼႆ တၢင်းၸၢၼ်းၼႆႉၵေႃႈ SSPP ၶဝ်ပိုၼ်ၽၢဝ်ႇဝႃႈ RCSS တိုၵ်းၶဝ်ၼႆၵမ်းလဵဝ်။ ဢၼ်ၼၼ်ႉတႄႉ မၼ်းတေမီးယူႇသွင်မဵဝ်း သွင်လွင်ႈၼႃႇ။ ၵဵပ်းၼႆႉ ၼိုင်ႈ ပဵၼ်ၽႅၼ်ၵၢၼ် SSPP တႄႉတႄႉႁႃႉ၊ ဢမ်ႇၼၼ်ၵေႃႈ ပဵၼ်ဝႃႉ UWSA ဢၼ်ယူႇတၢင်းၼႂ်းမၼ်းႁႃႉ၊ ဢမ်ႇၼၼ်ၵေႃႈ ပဵၼ် TNLA ဢၼ်ႁူမ်ႈၵၼ်တင်းသိုၵ်းထၼုသေလႄႈ ဢၼ်ယူႇဝႆႉတၢင်းမိူင်းပဵင်း တၢင်းလုၵ်ႉၸွၵ်ႇၼႆႉႁႃႉ။ ဢၼ်ၼၼ်ႉပဵၼ်ၵႂႃႇလၢႆလၢႆငဝ်းလၢႆးၶႃႈၼႃႇ။ ပေႃးဝႃႈ ၵႂၢမ်း SSPP ၵေႃႈလႆႈ ၶႃႈထၢင်ႇလႆႈ မၼ်းၵေႃႈတေဢမ်ႇၸႂ်ႈၼႃႇ။ ႁဝ်းၶႃႈမႃးတူၺ်းၼႆ မိူၼ်ၸိူင်ႉၼင်ႇ SSPP ဢၼ်ၽူဝ်းၼႆႉ မၼ်းပဵၼ်ၵူၼ်းတၢင်းၼွၵ်ႈမၼ်းလဵင်ႉဝႆႉၼႃႇ။ ႁဝ်းၶႃႈမႃးတူၺ်း SSPP ဢၼ်ၽူဝ်းၼႆႉ ပေႃးဝႃႈမၼ်းပဵၼ်ပၼ်ႁႃတႆးတေႃႇတႆးၼႆႉ ၶဝ်ၵေႃႈဢမ်ႇတၼ်းလႆႈတၢင်ႇဢွၼ်တၢင်းပိူၼ်ႈ။ ၵူၺ်းၵႃႈ ပေႃးပဵၼ်ပၼ်ႁႃတၢင်ႇမူႇတၢင်ႇၸုမ်း တၢင်ႇၶိူဝ်း လဵဝ်ဢမ်ႇၸႂ်ႈတႆးၼၼ်ႉ ၶဝ်ၵေႃႈဢမ်ႇလၢတ်ႈၸွမ်းၶႃႈၼႃႇ၊ မၢင်မဵဝ်းၶဝ်ၵေႃႈဢမ်ႇလၢတ်ႈၸွမ်း ၵေႃႈပွႆႇယဵၼ်ၵႂႃႇ။ ဢၼ်ၼႆႉမၼ်းႁၼ်ၸႅင်ႈလႅင်းဝႃႈ SSPP ၼၼ်ႉ မၼ်းတေပဵၼ်ၵူၼ်းတၢင်းၼႂ်းမၼ်းၼႆႉ ၼၼ်ႉၵေႃႈတေပဵၼ်ပေႃႈလဵင်ႉမၼ်းသင်ႇႁဵတ်းၼႆႉၼႃႇ။ SSPP ၽူဝ်းၼႆႉၶႃႈၼႃႇ မၼ်းတေမီးပေႃႈလဵင်ႉဝႆႉ။ ဢၼ်ၼၼ်ႉၵေႃႈပဵၼ်ပၼ်ႁႃၼိုင်ႈ။ ဢၼ်တႆးႁဝ်းမုင်ႈမွင်းတီႈသုတ်း လႆႈမုင်ႈမွင်းလွင်ႈၽွမ်ႉႁူမ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းဢမ်ႇတိုၵ်းၵၼ်ၼႆၵေႃႈ ၵူၼ်းမိူင်းႁဝ်းၼႆႉၵေႃႈ ယဵၼ်ၸႂ်ယူႇလူမ် ယူႇငၢႆႈလူမ်ၸႂ်ဢိတ်းၼိုင်ႈ။ ၵမ်းၼႆႉ ပေႃးသၢင်ႈၶၢဝ်ႇၶိုၼ်ႈမႃးၼႆ ၵမ်းၼႆႉ ပေႃးဝႃႈထႅင်ႈၽၢႆႇၶိုၼ်းတွပ်ႇတူဝ်ႈၼႆ ပၢင်သိုၵ်းၼႆႉ မၼ်းတေၵိူတ်ႇၶိုၼ်ႈၼေႃႈၼႃႇ။ ၵမ်းၼႆႉ မၼ်းတေ မၼ်းၸင်ႇဝႃႈ မၼ်းမီးလၢႆၽၢႆႇၶႃႈလူးၼေႃႈ။ တၢင်းမိူင်း တၢင်းလွၵ်ႉၸွၵ်ႇၼႆႉ မၼ်းၸႂ်ႈဝႃႈ မီးၵွမ်ႉၵႃႈ RCSS ၵူၺ်းၼႃႇ၊ မၼ်းတေမီး RCSS တေမီးဝႃႉ UWSA ယဝ်ႉၵေႃႈ တေမီး TPLF ၼေႃႈ၊ သိုၵ်းလႃးႁူႇၼၼ်ႉၶႃႈၼေႃႈ၊ ယဝ်ႉၵေႃႈ TNLA ၶႃႈၼႃႇ၊ မႃးတီႈၼႆႈၼၼ်ႉၼႃႇ။ ၵမ်းၼႆႉ သိုၵ်း TPLF ၼႆႉ မၼ်းဢဝ်တၢင်းၸွႆႈထႅမ် TNLA ၵူၺ်းၼေႃႈ၊ ဢၼ်ပွင်ၵၢၼ်သိုၵ်း ဢၼ်ထွၼ် ဢၼ်ထႅမ် ဢၼ်လႆႈသွၼ်ပၼ်ၵၢၼ်သိုၵ်းၼေႃႈ၊ ဢၼ်ဢဝ်ပိုၼ်ၽွၼ်းသွၼ်ပၼ်ၵၢၼ်သိုၵ်းၼႆႉ မၼ်းပဵၼ်တပ်ႉသိုၵ်း TNLA သွၼ်ပၼ်ထၼုၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈ SSPP ၶဝ်ဢွၵ်ႇမႃးပိုၼ်ၽၢဝ်ႇၼႆ ၵမ်းၼႆႉ တႆးလွတ်ႈလႅဝ်းၵေႃႈ ဢွၵ်ႇမႃးပိုၼ်ၽၢဝ်ႇထႅင်ႈၼႆ မၼ်းတေသၢင်ႈပၼ်ႁႃတင်းသွင်ၸုမ်းၼႆႉ ၶဵင်ႈၶႅင်ၶိုၼ်ႈမႃးၶိုၼ်းၼႃႇ။ ၵမ်းၼႆႉ ပေႃးၼင်ႇႁိုဝ်တၢင်းႁွင်ႇၼႆႉ တေဢမ်ႇၸၢင်ႈတိုၵ်းၵၼ်တင်း TNLA ၼႃႇ၊ တေၸၼ်ႁႅင်းၽႆးပၼ်တၢင်းၼႆႉၼႃႇ၊ ၼင်ႇႁိုဝ် SSPP တေဢမ်ႇ ၼင်ႇႁိုဝ် SSPP လႄႈ TNLA တေဢမ်ႇၸၢင်ႈတိုၵ်းၵၼ်တင်းႁွင်ႇၼႆႉ ၼႆႉမၼ်းပဵၼ်ၵဵမ်းဢၼ်ၼိုင်ႈၶႃႈၼေႃႈ။ မၼ်းပဵၼ်ၽႅၼ်ၵၢၼ်ပရိယႄႇၶွင် TNLA ႁႃႉ၊ ပဵၼ်ပရိယႄႇၶွင် ပေႃႈလဵင်ႉၶွင်သိုၵ်းဝၢၼ်ႈႁႆးၶဝ်ႁႃႉၼႆႉ မၼ်းၸင်ႇပဵၼ်ၵႂႃႇလႆႈၼႃႇ။ မၼ်းမီးမိုဝ်းထီႉသၢမ်ၶဝ်ႈမႃးၼႃႇၶႃႈၼေႃႈ။ ၶႃႈယုမ်ႇယမ်ဝႃႈ မၼ်းတေဢမ်ႇၸႂ်ႈယွၼ်ႉပိူဝ်ႈ ၵူၼ်းလူင် SSPP ဢၼ်ပဵၼ် ဢၼ်ႁၵ်ႉၶိူဝ်းတႆးတႄႉတႄႉလႄႈ ၶႃႈထၢင်ႇလႆႈ မၼ်းၵေႃႈတေဢမ်ႇၸႂ်ႈၼၼ်ႉ ၵုမ်းၵမ် ဢၼ်ၵုမ်းၵမ် SSPP ၽူႈၼႆႉ ၶႃႈထၢင်ႇလႆႈ မၼ်းပဵၼ်ပၢၵ်ႇပဵၼ်သဵင် ဢွၼ်တွၼ်ႈတႃႇတေမီးၵူၼ်းလဵင်ႉဝႆႉၼႃႇ။ မၼ်းတေမီးၵူၼ်းလူင်တီႈမီးဢႃႇၼႃႇ ၵၢၼ်ငိုၼ်းသေၵေႃႉၵေႃႉၼႃႇ လဵင်ႉဝႆႉ SSPP ၽူႈ။ ပေႃးဝႃႈၶဝ်ၼႆႉ မၼ်းပဵၼ်တူဝ်တႅၼ်းတၢင်မုၵ်ႉၸုမ်းယူႇယဝ်ႉၶႃႈၼႃႇၼေႃႈ။ ပေႃးဝႃႈ SSPP ၽူႈဢွၵ်ႇမႃးၼႆႉ ပဵၼ်တူဝ်တႅၼ်းတၢင်မုၵ်ႉၸုမ်းယူႇယဝ်ႉ။ ၵမ်းၼႆႉ ပေႃးဝႃႈမၼ်းသၢင်ႈပၼ်ႁႃမႃးၸိူင်ႉၼႆၼႆ ပေႃးဝႃႈမၼ်းသၢင်ႈပၼ်ႁႃမႃးၸိူင်ႉၼႆၼႆ တင်းသွင်ၽၢႆႇၼႆႉ ပေႃးဝႃႈ ၶၢဝ်ႇဢၼ်ဝႃႈၼႆႉ မၼ်းၵႂႃႇဝႆးၶႃႈလူးၼေႃႈ၊ မၼ်းၵႂႃႇဝႆး မၼ်းၵႂႃႇၵႆ။ ၵမ်းၼႆႉ ပေႃးဝႃႈတင်းသွင်ၽၢႆႇၼႆႉ ၶၢဝ်ႇၽၢႆႇပုၼ်ႉၵေႃႈ ဢွၵ်ႇမႃးပဵၼ်တၢင်းၵၢၼ်ဢဝ်၊ ၶၢဝ်ႇၽၢႆႇၼႆႉၵေႃႈ ဢွၵ်ႇမႃးၶိုၼ်းဢဝ်ၼႆ မၼ်းတေၸၢင်ႈပဵၼ်ပၼ်ႁႃ ပၢင်တိုၵ်းဢၼ်လုၵ်ႉလၢမ်းၵႂႃႇ။ ၵမ်းၼႆႉ ထႅင်ႈလွင်ႈၼိုင်ႈ ဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းၶွပ်ႈၶူပ်ႇ 80 ပီ ဝၼ်းၵေႃႇတင်ႈတပ်ႉသိုၵ်းမၢၼ်ႈ။ ဝၼ်းၶွပ်ႈၶူပ်ႇ 80 ပီ ဝၼ်းၵေႃႇတင်ႈတပ်ႉသိုၵ်းမၢၼ်ႈၼႆႉ မၢၼ်ႈသမ်ႉၽိတ်ႈမွၵ်ႇ RCSS ၶိုၼ်ႈၵႂႃႇႁွတ်ႈတီႈၼေႇပျီႇတေႃႇ လႄႈ တွၼ်ႈတႃႇတေၵႂႃႇၶဝ်ႈပွႆးတီႈၼႆႈ။ ၵူၺ်းၵႃႈ RCSS ၼၼ်ႉ ဢမ်ႇသူင်ႇတူဝ်တႅၼ်းၵႂႃႇၼႃႇ၊ ဢမ်ႇသူင်ႇတူဝ်တႅၼ်းၶိုၼ်ႈၵႂႃႇၶဝ်ႈဢုပ်ႇႁူမ်ႈၸွမ်း။ ၵမ်းၼႆႉ ပေႃး RCSS ဢမ်ႇဢဝ် ဢမ်ႇၶဝ်ႈၵႂႃႇဢုပ်ႇပၢင်ၵုမ် ဢမ်ႇၶဝ်ႈၵႂႃႇဢုပ်ႇၸွမ်းလွင်ႈငမ်းယဵၼ်တီႈၼႆႈယဝ်ႉၼၼ်ႉၼႆ မိူၼ်ၸိူင်ႉၼင်ႇ ပေႃးဝႃႈ သိုၵ်းမၢၼ်ႈႁႃလွင်ႈႁႃတၢင်းတိုၵ်း RCSS မႃးၼႆ ဝၢၼ်ႈႁႆးၵေႃႈ တေလႆႈၵျွၵ်းၶဝ်ႈမႃးၸွမ်းထႅင်ႈ။ ပွင်ႇဝႃႈ တင်းသွင်ၽၢႆႇၽွမ်ႉတႃႇတေတိုၵ်း RCSS ၼႃႇ၊ တင်းသိုၵ်းမၢၼ်ႈလႄႈ သိုၵ်းတူဝ်တႅၼ်းဝၢၼ်ႈႁႆးၼၼ်ႉၼႃႇ ၼၼ်ႉၵေႃႈ တူဝ်တႅၼ်းဝႃႉ UWSA ၼၼ်ႉ မၼ်းတေၸၢင်ႈပဵၼ်ၸိူင်ႉၼၼ်။ တႄႇဝႃႈ RCSS ၼၼ်ႉၼႃႇ ၸၢင်ႈ ပေႃးဝႃႈ RCSS လႆႈတိုၵ်းသိုၵ်းမၢၼ်ႈၵေႃႈ ပွင်ႇဝႃႈ တေလႆႈတိုၵ်းသိုၵ်းဝၢၼ်ႈႁႆးၽွမ်ႉၵၼ်ၼႆ။ ဢၼ်ၼႆႉ မၼ်းၸၢင်ႈပဵၼ်ပၼ်ႁႃလူင်ဢၼ်ၼိုင်ႈ။ ၵမ်းၼႆႉ ပေႃးဝႃႈမၼ်းလႆႈတိုၵ်းၵၼ်မႃးၼႆ သွင်ၸုမ်းၼႆႉ မၼ်းၼိုင်ႈၼႆႉ မၼ်းပဵၼ်ၶိူဝ်းတႆးၼႃႇ၊ ၶိူဝ်းတႆးတင်းသွင်ၽၢႆႇ။ ၵမ်းၼႆႉ တၢင်းႁွင်ႇၵေႃႈ SSPP ၵေႃႈ SSPP ၵေႃႈ တေဝႃႈ တေႁႃလွၵ်းလၢႆးတီႈဝႃႈ ပေႃးႁဝ်းတေပိုတ်ႇ ပေႃးႁဝ်းတေၶဝ်ႈႁိမ်ၼႃႈတီႈတၢင်းႁွင်ႇၼႆ RCSS ၶဝ်သမ်ႉယႃႉတၢင်းၸၢၼ်းတႄႉတႄႉ ၼႆ ၼင်ႇႁိုဝ်တေဢဝ်တၢင်းၽိတ်းပူဝ်ႉပၼ် RCSS သေလႄႈ ပွႆႇဝႃႉၼႆႉ လုၵ်ႉလၢမ်းၼႃႈတီႈ RCSS ထႅင်ႈၼႃႇ။ ဢၼ်ၼၼ်ႉ မၼ်းၸၢင်ႈပဵၼ်ပၼ်ႁႃယႂ်ႇၼႃႇ၊ ၸၢင်ႈပဵၼ်ပၼ်ႁႃယႂ်ႇ။ ဝႃႈ RCSS ၼႆႉ မၼ်း တီႈတဝ်ႈ တီႈႁဝ်းၶႃႈႁူႉမႃးလႄႈ ပေႃးၵဵဝ်ႇၶွင်ႈၼႂ်းလွင်ႈပၢင်တိုၵ်းၼႆႉ ပေႃးမၼ်းငိူင်ႉလႆႈၼႆ မၼ်းၶတ်းၸႂ်ငိူင်ႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ SSPP ၼႆႉ ႁၢမ်ႈၸွမ်းၶႆႈ မိူၼ်ၸိူင်ႉၼင်ႇ မႃၶႆႈႁွႆးတိၼ်ၽၢၼ်းၼၼ်ႉၶႃႈၼႃႇၼေႃႈ။ မႃၶႆႈႁွႆးတိၼ်ၽၢၼ်း ယဝ်ႉၵေႃႈ ထၢမ်ၵူၼ်းဝၢၼ်ႈၵူၼ်းမိူင်း တီႈၼိုင်ႈယဝ်ႉတီႈၼိုင်ႈၼႃႇ၊ ထၢမ်ၵူၼ်းမိူင်း တီႈၼိုင်ႈယဝ်ႉတီႈၼိုင်ႈဝႃႈ ၽႂ်တေဢမ်ႇလႆႈၸွႆႈထႅမ်ၶူဝ်းလၢႆး ၸိူင်ႉၼၼ်ၸိူင်ႉၼႆၼႆႉ မၼ်းၵိူတ်ႇၶိုၼ်ႈမႃးတႃႇသေႇၼႃႇ။ ပဵၵ်ႉသမ်ႉဝႃႈ ၵိုတ်းတိုၵ်းၵၼ်ၼႃႇ ဢုပ်ႇငမ်းယဵၼ်ၵၼ်ၼႃႇ ၸိူင်ႉၼၼ်ၸိူင်ႉၼႆသေတႃႉၵေႃႈ ဢၼ်ပဵၼ် သိုၵ်း SSPP ၼႆႉ ၶႃႈထၢင်ႇလႆႈ မၼ်းပဵၼ်သိုၵ်းႁပ်ႉၸၢင်ႈဢႃႈ။ မၢင်ၵေႃႉၵေႃႈ မၼ်းၸႂ်ႈၵူႈၵေႃႉ၊ မၢင်ၵေႃႉၼႆႉ တေႁၵ်ႉၸိူဝ်ႉၶိူဝ်းတႄႉတႄႉႁဵတ်းဢဝ်။ ၵူၺ်းဝႃႈ မၢင်ၵေႃႉၼႆႉ မၼ်းလႅပ်ႈယူႇၼႂ်းၼမ်ႉသိုၵ်းႁပ်ႉၸၢင်ႈႁႃႉ တေႁဵတ်းႁိုဝ်လၢႆးလႂ် ႁႂ်ႈပေႃးၸၢင်ႈပဵၼ်ပၼ်ႁႃတႆးတေႃႇတႆး ႁႂ်ႈပေႃးလႆႈတိုၵ်းၵၼ်ၼႆႉ မၼ်းတေၸွမ်းသေႃႇယုင်ႈ မၼ်းတေၸွမ်းသေႃႇသူၼ်းတီႈၼႆႈ။ ဢၼ်ၼၼ်ႉၼႃႇ မၼ်းပဵၼ်ပၼ်ႁႃတီႈဝႃႈ မိူဝ်ႈလဵဝ်ၼၼ်ႉ ပိူၼ်ႈၵူဝ်ၼႃႇ ၵူႈၸုမ်းၸုမ်းၵူဝ်ၼႃႇ ၶဝ်ဢမ်ႇၸႂ်ႈၵူဝ်သိုၵ်းတႆးၶႃႈ၊ ၶဝ်ၵူဝ်သိုၵ်းတႆးၽွမ်ႉၵၼ်ၵူၺ်း ၵူႈၸုမ်းၸုမ်းဢႃႈၼႃႇ။ တေႃႇႁႂ်ႈပဵၼ်ဝႃႉ တေႃႇႁႂ်ႈပဵၼ်ၸုမ်းလႂ်ၵေႃႈယဝ်ႉ မၼ်းၵူဝ်သိုၵ်းတႆးၽွမ်ႉၵၼ်ၵူၺ်း။ ၵမ်းၼႆႉ ၼင်ႇႁိုဝ်သိုၵ်းတႆးတေဢမ်ႇၽွမ်ႉၵၼ်ၼႃႇ၊ ၵမ်းၼႆႉ ပေႃးသိုၵ်းတႆးၽွမ်ႉၵၼ်မႃးၼႆ မိူၼ်ၸိူင်ႉၼင်ႇ ၽူႈမီးၸၼ်ႉၼႂ်း SSPP ဢႃႈ လၢႆလၢႆၵေႃႉ တီႈမၼ်းၶႂ်ႈလႆႈလွင်ႈၽွမ်ႉႁူမ်ႈဢႃႈ တီႈမၼ်းၶႂ်ႈႁဵတ်းၵၢၼ်ပၢႆးမၢၵ်ႈမီး ယူႇၵႂႃႇပူၼ်ႉၵႂႃႇပီလႂ်ဝၼ်းၼၼ်ႉၼၼ်ႉၼႆႉ မၼ်းၵေႃႈဢမ်ႇၵျိူၵ်ႈၼႃႇ လွင်ႈၽွမ်ႉႁူမ်ႈတႆးၼၼ်ႉ။ ပေႃးဝႃႈမၼ်းၽွမ်ႉၵၼ်မႃးၼႆ မၼ်းတေလႆႈၶတ်းလိူၵ်ႈၶႃႈလူးၼႃႇ။ ၵေႃႉလႂ်ပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၶိူဝ်းတႄႉတႄႉ ၵူၼ်းၵေႃႉလႂ်ထုၵ်ႇလီလႆႈၶိုၼ်ႈမႃးၼႆ မၼ်းတေထုၵ်ႇလႆႈၶတ်းလိူၵ်ႈၸိူင်ႉၼႆၶိုၼ်ႈမႃး။ ၵမ်းၼႆႉ ၵူၼ်းၸိူဝ်းၼၼ်ႉၵေႃႈ ဢၼ်ၶႂ်ႈၵိၼ်ၼႃႇ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ႁဝ်းၶႃႈၶၢႆ ဢမ်ႇဝႃႈထိူၼ်ႇၶိူဝ်းပႃႇမႆႉႁႃႉ ဢမ်ႇဝႃႈၶုတ်းထႄၶုတ်းၽွႆႉ ဢမ်ႇဝႃႈႁဵတ်းယႃႈမႃႉယႃႈၽိၼ်ႇၼႆ ယႃႈလမ်ဢႃႈ ၸိူဝ်းၼၼ်ႉၼႆႉ မၼ်း ဢၼ်ၸိူဝ်းၼၼ်ႉၼႆႉ ၶဝ်တိုၼ်းဢမ်ႇၶႂ်ႈႁၼ်ၼေႃႈ လွင်ႈတႆးၽွမ်ႉၵၼ်။ ပေႃးဝႃႈတႆးၽွမ်ႉၵၼ်မႃး ပေႃးၼႆၸိုင် ၶဝ်ၸိူဝ်းၼၼ်ႉ ဢမ်ႇထၢင်ႇႁၢင်ႈႁဵတ်းဢႃႈၼႃႇ။ ၵမ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉမၼ်းပဵၼ်ပၼ်ႁႃ ဢၼ်တီႈတႆးႁဝ်းၶႃႈ ဢမ်ႇၸၢင်ႈၽွမ်ႉၵၼ်မႃးလႆႈၼႃႇ။ တူၺ်းၶႃႈ ပေႃးဝႃႈမၼ်းပဵၼ်ပၼ်ႁႃမႃးဢိတ်းဢွၼ်ႇၼႆ SSPP ၼႆႉ ဢွၵ်ႇမႃးတၢမ်းလဵဝ်ၼႃႇ ဢွၵ်ႇမႃး SSPP ၽူႈၼႆႉ ဢွၵ်ႇမႃးပွႆႇၶၢဝ်ႇၵမ်းလဵဝ်။ ယွၼ်ႉဝႃႈၼႆ ယွၼ်ႉပိူဝ်ႈမၼ်းပဵၼ်တူဝ်တႅၼ်း SSPP ပဵၼ်ပၢၵ်ႇပဵၼ်သဵင်ၶွင် SSPP လႄႈ ပေႃးမၼ်းမႃးဢွၵ်ႇႁႂ်ႈၼႆ ပေႃး RCSS ၶိုၼ်းဢွၵ်ႇတွပ်ႇတႅၼ်းၶိုၼ်းၼႆၵေႃႈ ပွင်ႇဝႃႈ တင်းသွင်ၽၢႆႇၼႆႉ ၵႃႈၼႆႉၵဝ်ႉ ၵဝ်ႉၼႆႉၵႃႈၵေႃႈလူင်ၼႆ ၵူၼ်းမိူင်းၵေႃႈတေသပ်းသူၼ်တီႈၼႆႈၶႃႈၼေႃႈ။ ၵမ်းၼႆႉ ၵူၼ်းသိုၵ်းၶဝ်ၵေႃႈ တေၸႂ်လမ်တေႃႇၵၼ်ၼႃႇ တင်းသွင်ၽၢႆႇ။ ယွၼ်ႉပိူဝ်ႈမၼ်းထွမ်ႇၶၢဝ်ႇ ၶဝ်ထွမ်ႇၶၢဝ်ႇၽႂ်ၶၢဝ်ႇမၼ်းၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းၶူဝ်းလၢႆးၵေႃႈ တေထွမ်ႇၶၢဝ်ႇတႆးလွတ်ႈလႅဝ်း၊ တၢင်းၶူဝ်းၶဵဝ် တေထွမ်ႇၶၢဝ်ႇ SSPP ၽူႈၼႆႉၼႆႉ မၢင်ၵေႃႉ တေၵႂႃႇထွမ်ႇတႆးဢွၼ်ႇၼႆႉၼႆႉၵေႃႈ တေမီးၼၼ်ႉၶႃႈၼႃႇၼေႃႈ။ ၸိူင်ႉၼၼ်ၼႆႉ မၼ်းပဵၼ်ပၼ်ႁႃ တၢင်းဝႃႈ တႆးၼႆႉ ပေႃးမၼ်းတေၽွမ်ႉၵၼ်မႃးၼႆ ပေႃးမၼ်းတေလီၵၼ်မႃးၼႆ မၼ်းတိုၼ်းမီးၵူၼ်းၵဝ်းၼႆလႄႈ ယွၼ်ႉဝႃႈၼႆ ယွၼ်ႉပိူဝ်ႈႁဝ်းမၼ်းၸႂ်ႈလႆႈၸုၵ်းၼိူဝ်ၶႅင်ႈၶႃတူဝ်ၵဝ်ႇႁဝ်းဢႃႈ မၼ်းလႆႈပိုင်ႈဢိင်ပိူၼ်ႈႁေ ယူႇသဝ်း။ ပေႃးပိုင်ႈဢိင်ပိူၼ်ႈၼႆ ယူႇသဝ်းၼႆ ပေႃးဝႃႈပိူၼ်ႈၶႂ်ႈမၼ်းမီးပၼ်ႁႃမႃးၼႆၵေႃႈ ပိူၼ်ႈသေႃႇသူင်ႇပူင်ၸၢႆးၼႃႇ။ တႆးၼႆႉ ၵူၼ်းႁဵတ်းၵၢၼ်မိူင်းတႆးႁဝ်း ငိူဝ်ႈသိုဝ်ႈလၵ်းသိုဝ်ႈၶႃႈလူးၼႃႇ။ ၼႂ်းတပ်ႉသိုၵ်းတႆးႁဝ်းမၢင်ၵေႃႉၶႃႈၼႃႇ ငိူဝ်ႈသိုဝ်ႈလၵ်းသိုဝ်ႈ ပိူၼ်ႈဝႃႈႁိုဝ်ၵေႃႈ ယုမ်ႇပိူၼ်ႈဢႃႈၼႃႇ ဢမ်ႇထတ်းထွင်လွင်ႈမဵၼ်တႄႉမၼ်းဢႃႈ။ ၵေႃႈၼၼ်ႉ ၶဝ်ဝႃႈ RCSS ၼႆႉ ပွႆႇတရူၼ်းသႂ်ႇ ၶဝ်ဝႃႈ RCSS ၼႆႉ ဢဝ်သၼႆႇပႃႇယိုဝ်း ၶဝ်ဝႃႈၼႆ သၢၵ်ႈသေႇလၵ်းထၢၼ်သမ်ႉ ဢမ်ႇၼႄမႃးၼႃႇ သၢၵ်ႈသေႇလၵ်းထၢၼ်ၵေႃႈဢမ်ႇမီး ၵူၺ်းၵႃႈမႃးပွႆႇၶၢဝ်ႇဢႃႈ။ ဢၼ်ၼႆႉ မၼ်းၶႂ်ႈမၢႆထိုင်ဝႃႈၸိူင်ႉႁိုဝ်ၶႃႈ မၼ်းၶႂ်ႈပွင်ႇဝႃႈ ႁႂ်ႈယႃႉတေႃးသၵၼ်ၼၼ်ႉၼႃႇၼေႃႈ။ ပေႃးဝႃႈၵေႃႉဢမ်ႇႁပ်ႉလႆႈ ဝႃႈၵေႃႉဢွၵ်ႇမႃးပၢၵ်ႈထဵင်ၵေႃႈ မၼ်းတေပဵၼ်လွင်ႈၵႂၢင်ႈၶႂၢင်ဝႃႈၼႃႇ မၼ်းၵေႃႈတေပဵၼ်ႁႃလွၵ်းလၢႆး တႃႇတေသိုပ်ႇယိုဝ်းၵၼ်ၵႂႃႇထႅင်ႈၼႃႇ။ မိူၼ်ၸိူင်ႉ RCSS ၼၼ်ႉၵေႃႈ ပေႃးႁဝ်းမႃးတူၺ်းၼႆ မိူဝ်ႈလဵဝ်ၼႆႉ ႁႅင်းမၼ်းမီးႁႃႉ တႃႇတေၶိုၼ်းထူဝ်း ႁႅင်းတႃႇတေၶိုၼ်းထူဝ်း ၼႃႈလိၼ်မိူင်းၵိုင် လၢႆးၶႃႈၸိူဝ်းၼႆႉ မၼ်းမီးယူႇၼႃႇ ႁႅင်းမၼ်းမီးယူႇ။ ၵူၺ်းၵႃႈ ၶႂ်ႈမၼ်းပဵၼ်ပၢင်တိုၵ်းလုၵ်ႈလၢမ်း ယွၼ်ႉပိူဝ်ႈသင်လႃႇၼႆ မိူဝ်ႈလဵဝ်ၼႆႉ ႁဝ်း RCSS ၼႆႉ ႁဝ်းၶႃႈမႃးတူၺ်းၼႆႉ ၶဝ်တေတူၺ်းဝႆႉဝႃႈ ငဝ်းလၢႆးမၢၼ်ႈ တိုၵ်ႉပဵၼ်ၸိူင်ႉၼႆၼႆႉ ႁဝ်းပဵၼ်ၵိုင်ႇတၢၼ်ႇလီတူင်ႉၼိုင် ဢၼ်လူဝ်ႇႁၢင်ႈႁႅၼ်းၼႆႉ ၵဵပ်းႁွမ်ႁႅင်းသိုၵ်း ႁႅင်းၵွင်ႈ ႁႅင်းၵူၼ်းႁဝ်းဝႆႉၵွၼ်ႇ ပႆႇထိုင်ၶၢဝ်းယၢမ်းတီႈတေလႆႈပိုတ်ႇပၢင်တိုၵ်း RCSS မၼ်းငိူင်ႉဝႆႉၸိူင်ႉၼႆယူႇ။ ၵူၺ်းၵႃႈ SSPP ၸွမ်းသွၵ်ႈၼႃႇ ၼႂ်းထိူၼ်ႇၼႂ်းပႃႇ တီႈလႆႈငိၼ်းၶၢဝ်ႇဝႃႈ မီး RCSS တီႈလႂ်ဝၢၼ်ႈလႂ် လႅပ်ႈလဵင်ႉၶဝ်ႈ RCSS ၼႆ ၶဝ်ၸွမ်းၵဝ်းတႄႉတႄႉၼႃႇ ၶဝ်ၸွမ်းၵဝ်းၼႃႇတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ RCSS လႆႈငိူင်ႉဢမ်ႇလႆႈ မၢင်ပွၵ်ႈမႃးၵေႃႈ ငိူင်ႉဢမ်ႇလႆႈၼႃႇ ၵေႃႈလႆႈပွႆႇသႂ်ႇၶဝ်ၵေႃႈမီးယူႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉပဵၼ်ပၼ်ႁႃ တီႈဢၼ်တႆးတေႃႇတႆး ဢၼ်တႆးမုင်ႈမွင်းဢႃႈၼေႃႈ သင်ႇၶႃႇရႁၢၼ်းၵေႃႈမုင်ႈမွင်း ၵူၼ်းမိူင်းၵေႃႈမုင်ႈမွင်း တႆးၵူႈၵေႃႉမုင်ႈမွင်းဝႃႈ ႁႂ်ႈတႆးႁဝ်းပဵၼ်တပ်ႉသိုၵ်းဢၼ်လဵဝ်ၵၼ်ၼႆ မၼ်းပဵၼ် တႃႇတေပဵၼ်မႃးလႆႈၼႃႇ မၼ်းယၢပ်ႇတႄႉတႄႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ တႃႇတႆးတေၽွမ်ႉၵၼ်ၼႆ ပေႃးႁဝ်းယင်းတိုၵ်ႉယွမ်းပဵၼ်သွၵ်းတိၼ်ပိူၼ်ႈၼႆ ပၼ်ပိူၼ်ႈတိုဝ်းလဵၼ်ႈဢဝ်တႄႉ မၼ်းပဵၼ်မႃးလႆႈ လွင်ႈၽွမ်ႉႁူမ်ႈတႆး။ လိူဝ်ၼၼ်ႉၵႃႈၼႆ မၼ်းတေယၢပ်ႇလိူဝ်သေ ငုမ်းၶဵမ်ၼႂ်းမႁႃႇသမုတ်ႉ ၼမ်ႉပၢင်ႇလၢႆႇလူင်ဝႃႈၼႃႇ ၼႃႇ ၼမ်ႉသမုတ်ႉတရႃႇဝႃႈၼႃႇ လၢႆးႁႃမၼ်း လၢႆးတႃႇတေၽွမ်ႉမၼ်း ယၢပ်ႇလိူဝ်ၼၼ်ႉထႅင်ႈၼႆ ႁဝ်းၶႃႈၶႂ်ႈဝႃႈၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တွင်းဝႃႈ ဢၼ်တႆးမုင်ႈမွင်းဢေႃႈၼေႃႈ သူးတွင်းယူႇ ၶတ်းၸႂ်ယူႇဝႃႈၼၼ် မၼ်းပဵၼ်မႃးယၢပ်ႇတႄႉတႄႉ။ တွမ်ႇသင် ဢၼ်ၸဝ်ႈပၢင်ႇၾႃႉမႃးမိူင်းထႆး မႃးယႃတူဝ်မိူင်းထႆးၼႆ RCSS ယွၼ်းထူပ်းတိတ်းတေႃႇၵပ်းသိုပ်ႇတင်းၶဝ် ၶဝ်ယင်းပၼ်ထူပ်းလႃးလႃး။ ၼၼ်ႉၼႃႇ တီႈငၢႆႈငၢႆႈမၼ်းၼႃႇ ၼႃႇ။ ၶဝ်ဝႃႈ မၼ်ႈၸႂ်လွင်ႈႁူမ်ႇလူမ်ႈ မၼ်ႈၸႂ်လွင်ႈႁူမ်ႇလူမ်ႈ တေမႃးႁၢင်ႈမိူင်းထႆးၶႃႈလႃႇ ဢမ်ႇၸႂ်ႈၶႃႈၼႆ။ တၢင်းမိူင်းထႆးၼႆႉ RCSS ၵေႃႈယူႇဝႆႉၼမ်ၶႃႈလူး။ သင်ဝႃႈ မၼ်ႈၸႂ်လွင်ႈႁူမ်ႇလူမ်ႈ ဢမ်ႇပၼ်ထူပ်းဢႃႈ မၼ်ႈၸႂ်ၶႃႈလႄႈၼႃႇ ၵၢၼ်ၸိူဝ်းၼႆႉၼႃႇ မၼ်းပဵၼ်ၵၢၼ်တီႈဢၼ်ၶႂ်ႈ ၸိူင်ႉမႃးၵေႃႈ ယႃႇႁႂ်ႈမၼ်းၵိူတ်ႇၶိုၼ်ႈ လွင်ႈၽွမ်ႉမၼ်းတႆးၼႆႉ တေႃႇႁႂ်ႈလုမ်းၵေႃႈ ႁႂ်ႈၵွတ်ႇၶေႃးၵၼ်လုမ်းဢႃႈၼႃႇ။ ႁၼ်ဝၢၼ်ႈမိူင်းႁဝ်းသုမ်းၵေႃႈ တူၺ်းဢႃႈ ၵွတ်ႇၵႆႇတူၺ်းဢႃႈ မၼ်းၶႂ်ႈၵႂႃႇၼႅဝ်းတၢင်းဢၼ်ၼၼ်ႉပႅတ်ႈ။ ဢၼ်ၼၼ်ႉတႄႉ ပဵၼ်ပၼ်ႁႃယႂ်ႇဢႃႈ ၼႂ်းတႆးႁဝ်းၶႃႈ ဝၼ်းမိူဝ်းၼႃႈၶႃႈၼႃႇ။ ၸင်ႇလႆႈဝႃႈ ပေႃးဢမ်ႇထိင်းလႆႈ မိုဝ်းထီႉသၢမ်ၼၼ်ႉတႄႉ တႃႇတႆးတေၽွမ်ႉၵၼ်ပဵၼ်လႆႈ။ ၵမ်းၼႆႉ ပေႃးမိုဝ်းထီႉသၢမ်ႁဵတ်းၵႂႃႇပုပ်ႉၼႆ ပႆႇထတ်းထွင်သင်ၼႃႇ။ တႄႉတႄႉမၼ်းၼႆႉ တီႈတေပဵၼ်မႃးလွင်ႈပၢင်တိုၵ်းၼႆႉ ၽႂ်ၵေႃႈၵၢၼ်ႉႁႃၽႂ် ၽႂ်ၵေႃႈၸွပ်ႇသွၵ်ႈႁႃၽႂ်ၼႆ မၼ်းလူဝ်ႇလႆႈတူၺ်းတီႈၼႆႈၶႃႈၼႃႇ။ ၵေႃႉၼၼ်ႉ မၼ်းၸွပ်ႇသွၵ်ႈႁႃ ၽႂ်လဵင်ႉၶဝ်ႈၶူဝ်းလၢႆးဢမ်ႇလႆႈ။ ဝၢၼ်ႈၼႆႉ ပေႃးဝႃႈၶူဝ်းလၢႆးၶဝ်ႈမႃး ႁၢႆပႅတ်ႈၵူၼ်းၼႂ်းဝၢၼ်ႈၼႃႇ။ ၸၢင်ႈတင်းႁူဝ်ပူင်းသေၼႆႉ မၼ်းႁဵတ်းၸိူင်ႉၼၼ်မႃး။ ပေႃးႁဵတ်းၸိူင်ႉၼႆယဝ်ႉၼႆ ထၢမ်ဝႃႈ မၼ်းတေမီးလွင်ႈၽွမ်ႉလႆႈမိူဝ်ႈလႂ်ၶႃႈ။ တႆးႁဝ်းဢမ်ႇၽွမ်ႉမၼ်းလႆႈ။ ၵေႃႈၼႆ ပေႃးဝႃႈမၼ်းပဵၼ်ၶၢဝ်ႇမႃးၼႆ ၵူၼ်းဢၼ်မႃးလၢတ်ႈၸွမ်းၶၢဝ်ႇၵေႃႈ မၼ်းမီးၶႃႈၼႃႇ။ ၵူၼ်းတင်းၵူၼ်းၵူႈၽၢႆႇၽၢႆႇဢႃႈ၊ ၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈမီး၊ ၵူၼ်းပၼ်ႁႅင်းၶူဝ်းလၢႆးၵေႃႈမီး။ တႄႉတႄႉၼႆႉ ပၼ်ႁႅင်းၶူဝ်းၶဵဝ်ၶူဝ်းလၢႆးၵေႃႈ ယင်းပဵၼ်တႆးၵၼ်ၼႆၵေႃႈ ဢၼ်ၸိူင်ႉၼႆ။ ၵမ်းၼႆႉ ပေႃးဝႃႈမၼ်းပဵၼ်ၸိူင်ႉၼႆမႃးၼႆ မိူၼ်ၸိူင်ႉၼင်ႇ တၢင်းၽၢႆႇပုၼ်ႉၵေႃႈ ၶဝ်ပွႆႇတႆးဢွၼ်ႇ ပႆလၢတ်ႈၸွမ်းႁေၼေႃႈ။ တၢင်းႁဝ်းၼႆႉၵေႃႈ ႁဝ်းဢမ်ႇၸႂ်ႈဝႃႈပၼ်ၶူဝ်းလၢႆး ပၼ်ႁဝ်းလၢတ်ႈၸႂ်ႈႁဝ်းလႆႈ၊ ႁဝ်းဢမ်ႇၸႂ်ႈၵဵဝ်ႇၶွင်ႈသင်ၵၼ်ၼႃႇ ၶူဝ်းလၢႆးၼႃႇ။ ၵူၺ်းၵႃႈ ႁဝ်းလူဝ်ႇလႆႈထတ်းတူၺ်းၸွမ်းလွင်ႈပိူင်ပဵၼ်တႄႉမၼ်းၼႃႇ။ ဢၼ်တီႈၶဝ်ဝႃႈ ၶူဝ်းလၢႆးၵႂႃႇၵၢၼ်းယိုဝ်းၶဝ်ဝႃႈ၊ ၶူဝ်းလၢႆးဢဝ်သၼၢႆႇပႃႇၵႂႃႇယိုဝ်းၶဝ်ဝႃႈ၊ ၶူဝ်းလၢႆးဢဝ်တရူၼ်းပွႆႇသႂ်ႇၶဝ်ဝႃႈ၊ မၼ်းသမ်ႉမီးလွင်ႈတႄႉမၼ်းၵႃႈႁိုဝ်ၼႃႇ။ တရူၼ်းၼႆႉ မၼ်းမီးၵူႈၸုမ်းၶႃႈလူး မိူဝ်ႈလဵဝ် မၼ်းၸႂ်ႈမႃး။ တရူၼ်းဢၼ်ၼႆႉ မၼ်းပဵၼ်တႃႇသီႇၶွင်ၶူဝ်းလၢႆးပႃးဝႆႉၼႆ မၼ်းဢမ်ႇၸႂ်ႈၶႃႈလႄႈ။ တရူၼ်းၼႆႉ မၼ်းမီးၵူႈၸုမ်းၶႃႈလူး။ မၼ်းတေပဵၼ်မိုဝ်းထီႉသၢမ်ႁႃႉ ပွႆႇၵႂႃႇသႂ်ႇၵေႃႈ တရူၼ်းၼႆႉ မၼ်းယူႇႁၢင်ႇၵၼ်လႆႈ ပဵၼ်တႃႇလၢႆလၵ်းၶႃႈလူး ဢမ်ႇၸႂ်ႈၶႃႈၼႆႉၼေႃႈ။ ဝႃႈမၼ်းၸင်ႇဝႃႈ ၸုမ်းၼိုင်ႈပွႆႇၵႂႃႇၼႆ တီႈၼၼ်ႈၼၼ်ႉ ပဵၼ် RCSS ပွႆႇမႃးၼႆ။ ပေႃးဝႃႈၸိူင်ႉၼၼ်ၼႃႇ RCSS ပွႆႇၶိုၼ်ႈၼႆ ႁၼ်ႁႃႉ မိူဝ်ႈမၼ်းတဵၵ်းရီႇမူတ်ႉမၼ်းၶိုၼ်ႈၵေႃႈ ဢမ်ႇႁၼ်ၵေႃႈၼႃႇ။ ၵမ်းၼႆႉ တရူၼ်းတီႈၵႂႃႇတူၵ်းသႂ်ႇၼၼ်ႉၵေႃႈ တရူၼ်းတီႈၵႂႃႇတူၵ်းသႂ်ႇၼၼ်ႉ မၼ်းၼၼ်ႉပဵၼ် တႃႇသိၵ်ႈၼႃႈမိၵ်ႈ RCSS ယူႇႁႃႉၼႆ တင်းတင်းတီႈ ပႆႇမီးသၢၵ်ႈသေႇလၵ်းထၢၼ်သင်သေ မႃးၵၢဝ်ႇႁႃၵၼ်ၸိူင်ႉၼႆယဝ်ႉ သမ်ႉပွႆႇဢွၵ်ႇၶၢဝ်ႇၵမ်းလဵဝ်ၼႆ မၼ်းၸႂ်ႈၵူၼ်းၶႂ်ႈလႆႈလွင်ႈၽွမ်ႉႁူမ်ႈၼႃႇ။ မၼ်းၶႂ်ႈလႆႈလွင်ႈၽွမ်ႉႁူမ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈမႃးတူၺ်းတီႈၼႆႈယဝ်ႉၼႃႇၼႆ တႃႇတႆး တေတႆးၽွမ်ႉမႃးၼႆႉ မၼ်းပဵၼ်လၢႆးၼႃႇ။ တႃႇႁႂ်ႈတႆးၽွမ်ႉၵၼ်ၼၼ်ႉ မၼ်းလူဝ်ႇမီးၶိူင်ႈလၢၵ်ႈၼၢၵ်ႈၶႅမ်ႉၶႅမ်ႉ ႁႅင်းသိုၵ်းၼမ်ၼမ်။ ပေႃးတိုၵ်းၵေႃႈ ဢဝ်ႁႂ်ႈပေႉၼႃႇ၊ ပေႃးဢမ်ႇပေႉၵေႃႈ ယႃႇပေတိုၵ်းၼႃႇ။ မၼ်းလူဝ်ႇမီးၶိူင်ႈလၢၵ်ႈၼၢၵ်ႈၼႆႉ တႃႇတေၽွမ်ႉမၼ်းၼႆႉ။ ပေႃးဝႃႈမၼ်းၵေႃႉၼိုင်ႈ ပေႃးဝႃႈႁူဝ်ဝၢင်းၵမ်ႉမႃးတႄႉ မၼ်းဝူဝ်းသူဝ်းဢႃႉၼႃႇ၊ ဝူဝ်းသူဝ်းၼႆႉ တင်းသွင်ၽၢႆႇၼႆႉ ဝႃႈလမ်းၶေႃးတဵမ်လမ်းၵၼ်ၼႆႉ မၢၵ်ႇၼွၵ်ႇမၼ်းၶႃႈ ဝႃႈၼေႃႈ ၼွၵ်ႇမၼ်းတဵမ် ၼွၵ်ႇမၼ်းတဵမ် ၼွၵ်ႇမၼ်းယႂ်ႇတင်းသွင်တူဝ် မၼ်းၶဵဝ်ၵၼ်ၶႃႈလူးၼႃႇ။ ပဵၵ်ႉသမ်ႉဝႃႈ တူဝ်သုင်ၵႂႃႇၵမ်ႉၵေႃႈ မၼ်းၶိုၼ်ႈၵႂႃႇ ႁွမ်ႁႅင်းၶိုၼ်ႈမႃးၶႃႈၼေႃႈၼႃႇ။ ၵႂၢႆးၵေႃႈမိူၼ်ၵၼ်ၼေႃႈ လမ်းၶေႃးယႂ်ႇတင်းသွင်ၼႆႉ မၼ်းတိုၼ်းလႅၼ်ႈလေႃႇၼႆႉတႄႉၼႃႇ။ တပ်ႉသိုၵ်းႁဝ်းမိူဝ်ႈလဵဝ်ၼႆႉ မၼ်းမီးႁႅင်း မၼ်းမီးႁႅင်းတင်းသွင်ၽၢႆႇၶႃႈလူး။ ၶူဝ်းၶဵဝ်ၵေႃႈမီးႁႅင်းဢႃႉၼႃႇ ႁႅင်းၽွမ်ႉႁူမ်ႈမၼ်းၼႆႉ ႁႅင်းဢူၺ်းလီမၼ်းၼႆႉၼေႃႈ။ ယဝ်ႉၵေႃႈတင်း RCSS ၵေႃႈမီးႁႅင်းဢႃႉ။ ၵမ်းၼႆႉ RCSS ၸုမ်းလဵဝ် ၶဝ်လၢႆၸုမ်း ၵမ်းၼႆႉတႄႉ လၢႆၸုမ်းမႃးဝႃႈၼႃႇ ဢၼ်တေၸွႆႈၶူဝ်းၶဵဝ်တႄႉ မၼ်းတေမီးယူႇ ဝႃႉ UWSA ၵေႃႈ မိူဝ်ႈလဵဝ်တႄႉ ႁဝ်းၶႃႈမႃးတူၺ်းတႄႉၼႃႇ။ ယွၼ်ႉပိူဝ်ႈၼႆ TNLA တင်းၶဝ်တႄႉ မၼ်းၶဵင်ႈၶႅင်ၵၼ်သိုၵ်းၵၼ်ဝႆႉဢေႃႈၼႃႇ။ တၢင်းၶွင်ၼႆႉၵေႃႈ TNLA ၵေႃႈ ဢမ်ႇၶႂ်ႈပၼ်ၶဝ်ႈဢႃႉၼႃႇ။ တႄႇဝႃႈ ပေႃးၵူၼ်းမိူင်းတႆး မေႃလဵၼ်ႈၵၢၼ်မိူင်းလီလီတႄႉ လူဝ်ႇပၼ်ႁႅင်း TNLA ၵွၼ်ႇၼႃႇ ဝႃႈသိုဝ်ႈသိုဝ်ႈမၼ်းၼႃႇ။ ပေႃးပၼ်ႁႅင်း TNLA ၼႆ ၸိူင်ႉႁိုဝ်လႃႇၼႆ ပေႃး TNLA ၵုမ်းၵမ်လႆႈၼႆ မၼ်းတေႁဵတ်းႁႂ်ႈ SSPP ၼႆႉ သုမ်းသီႇရိၼႃႈတႃ သုမ်းၵၢၼ်သိုၵ်း သုမ်းၼႃႈသိုၵ်း သုမ်းၼႃႈလိၼ်ၼႃႇ။ ၵမ်းၼႆႉ ပေႃးထိုင်ဝၼ်းမိူဝ်ႈၼၼ်ႉမႃးၼႆ SSPP ၵေႃႈ ၵမ်းလိုၼ်းသုတ်းမႃး မၼ်းမီးတၢင်းလိူၵ်ႈၼႃႇ မၼ်းၸၢင်ႈၽွမ်ႉၵၼ်မႃးလႆႈယူႇၼႃႇ။ ပေႃးဝႃႈမၼ်းမီးႁႅင်းၵမ်ႉမၼ်းၼႆၼႃႇ တႄႉတႄႉ ၶူဝ်းလၢႆးၵေႃႈ မီးႁႅင်းတႄႉတႄႉ ၶူဝ်းၶဵဝ်ၵေႃႈ တေႃႇတေပေႃးယူႇလႆႈၼႃႇတႄႉ တႃႇတေၽွမ်ႉၵၼ်ၼႆႉ မၼ်းပဵၼ်လႆႈၼႃႇ။ ႁႅင်းလႆႈၵူႈၸုမ်းၸုမ်းၵႂႃႇၽွမ်ႉဝႃႉ UWSA ယွၼ်ႉပိူဝ်ႈဝႃႉ UWSA ၼၼ်ႉ မၼ်းမီးႁႅင်း ဢမ်ႇမီးၸုမ်းလႂ်တႃႇတေၵႂႃႇတိုၵ်းမၼ်းလႆႈၼႃႇ။ ၼႂ်းတႆးၵူႈၸုမ်းၸုမ်းၼၼ်ႉ မီးၸုမ်းလႂ်ႁတ်းၵႂႃႇတိုၵ်းသိုၵ်းဝႃႉဢွၼ်တၢင်း လိူဝ်သေဝႃႈသိုၵ်းဝႃႉမႃးတိုၵ်းလႄႈ ႁပ်ႉမိုဝ်းမွၵ်ႈၵႃႈၼၼ်ႉၵူၺ်းၼႃႇ။ ဢမ်ႇမီးၽႂ်ႁတ်းၵႂႃႇတိုၵ်းသိုၵ်းဝႃႉဢွၼ်တၢင်း။ ယွၼ်ႉပိူဝ်ႈႁႃႉ ပိူဝ်ႈၵႂႃႇတိုၵ်းႁူႉဝႃႈတေဢမ်ႇပေႉဢေႃႈၼႃႇ။ ႁႅင်းၵူၼ်းၶဝ်ၼမ် ႁႅင်းၵွင်ႈၶဝ်ၼမ် ႁႅင်းငိုၼ်းၶဝ်ၼမ်ၼႃႇ။ ၵမ်းၼႆႉ ၶဝ်မီးႁႅင်းဢူၺ်းလီႁႅင်း လၢႆလၢႆႁႅင်းဢႃႉၼႃႇ။ လိူဝ်ၼၼ်ႉၵေႃႈ မီးႁႅင်းမိူင်းၶႄႇ မီးႁႅင်းသိုၵ်းမၢၼ်ႈထႅင်ႈ။ ၼႆႉၶဝ်ပေႉပုၼ်ႈဝႆႉဢႃႉၼႃႇ။ ၶဝ်ပေႉပုၼ်ႈဝႆႉ မိူၼ်ၸိူင်ႉ RCSS ၼၼ်ႉ မၼ်းမီးႁႅင်းၽႂ်မႃးၼုၼ်လင်မၼ်းၼႃႇ။ မၼ်းတေလႆႈတူဝ်မၼ်းလူင်းမိုဝ်း တူဝ်ထူပ်း တႃႁၼ်ၼႆႉ လူင်းမၢင်တႄႉတႄႉၵွၼ်ႇ မၼ်းၸင်ႇတေၸၢင်ႈထိုင် မၼ်းၸင်ႇဝႃႈ မႆႉမႅၼ်ႈ မိူၼ်မိုဝ်းထိုင်ၼၼ်ႉ မၼ်းၵေႃႈႁဵတ်းၼင်ႇၼႆ မၼ်းမီးတူဝ်တႅၼ်းၼႃႇ RCSS ၼႃႇ။ မိူၼ်ၸိူင်ႉဝႃႉယူႇလူၺ်ႈၶဝ်ၼႆႉ ၶဝ်ၶႂ်ႈတိုၵ်း RCSS ၼႆ ၶဝ်ဢဝ်တူဝ်ၶဝ်တိုၵ်းၵမ်းလဵဝ်ၵေႃႈလႆႈ၊ ၶဝ်ပွႆႇဝၢၼ်ႈႁႆးတိုၵ်းၵေႃႈလႆႈ၊ ပွႆႇ TNLA တိုၵ်းၵေႃႈလႆႈၼႃႇ။ ပွႆႇၸုမ်းၼၼ်ႉၸုမ်းၼႆႉ တိုၵ်းတႅၼ်းၼႆၵေႃႈလႆႈၼႃႇ။ ဢၼ်ၼၼ်ႉ မိူၼ်ၸိူင်ႉၼၼ် မၼ်းယွၼ်ႉမၼ်းမီးၵွင်ႈဢႃႉ မီးငိုၼ်းဢႃႉၼႃႇ။ ဝႃႈ RCSS ႁဝ်းတႆးတေႃႇတႆးတေလီၵၼ်ဢိူဝ်ႈ၊ ႁဝ်းတႆးတေႃႇတႆးလီၵၼ်ဢိူဝ်ႈ ၼႆ ပေႃးမီးငိုၼ်းမႃး ၵုမ်ႇၵႂႃႇဢဝ်လူႇဢဝ်တၢၼ်းပႆတႄႉတႄႉၼႃႇ။ ၽူႈၼမ်း RCSS ၼၼ်ႉ မၼ်းၵေႃႈယုပ်ႈယွမ်းၵေႃႈ ၼၼ်ႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈသဵင်ႈၼႄၵၼ် လွင်ႈတႄႉမၼ်းပဵၼ်ၸိူင်ႉၼၼ်ဝႆႉၼေႃႈ။ တႅမ်ႈတီႈတေဝႃႈ သၢင်ႈဢဵၼ်ႁႅင်းတပ်ႉသိုၵ်းၵႅၼ်ႇၶႅင်ၼႃႇ သိုၵ်းလႆႈၼမ်ဢေႃႈၼႃႇ RCSS ၼႆႉ မၼ်းလႆႈသိုၵ်းလႆႈ ၸုမ်းတေႃႇၸုမ်းလႆႈ ၶႃႈယုမ်ႇယမ်ဝႃႈ ဢမ်ႇမီးၽႂ်ပေႉမၼ်းလႆႈၶႃႈၼႃႇ။ ပေႃးဝႃႈ ၼၢႆးၸၢဝ်းၶိူဝ်းၼႆႉ ဝႃႈၸုမ်းတေႃႇၸုမ်းၶႃႈၼႃႇ။ ၵူၺ်းမဵဝ်းသိုၵ်းၵၼ်ဝႃႈတႄႉ မၼ်းမီးၶႃႈလႄႈ ပေႃးမိူဝ်ႈႁၢႆႉမႃးလႄႈ ၵေႃႉတေႃႇၵေႃႉၼႆႉ မၼ်းၸႂ်ႈၶႃႈလူး မၼ်းၸႂ်ႈၵႃႈပၢၼ်ၼၼ်ႉလူးၼႃႇ။ မိူၼ်ၸိူင်ႉၼင်ႇ ၶႄႇၵေႃႈ ယင်းလူဝ်ႇမီးဢမေႇရိၵၢၼ်ႇ ယင်းလူဝ်ႇမီးဢူၺ်းလီၼႃႇ။ မိူၼ်ၸိူင်ႉဢမေႇရိၵၢၼ်ႇၶဝ်ၵေႃႈ ယင်းလူဝ်ႇမီးဢူၺ်းလီ၊ ရတ်ႉသျႃးၶဝ်ၵေႃႈ တင်းလူဝ်ႇမီးဢူၺ်းလီၼႆ။ ၵမ်းၼႆႉ RCSS ၼႆႉ ဢူၺ်းလီမၼ်းသမ်ႉ ယၢင်းလႅင်ၶဝ်ၵေႃႈ ပိူၼ်ႈတိုၵ်းၶဝ်ႈပၢင်တိုၵ်းဢေႃႈ၊ ယၢင်းၽိူၵ်ႇၵေႃႈ ၶဝ်ႈပၢင်တိုၵ်းဢေႃႈ။ ၵမ်းၼႆႉ ပိူၼ်ႈၶဝ်ႈၵေႃႈၶဝ်ႈ မၼ်းၵေႃႈဢမ်ႇၸၢင်ႈၶဝ်ႈၸွမ်းပိူၼ်ႈၶႃႈၼႃႇ။ ဢၼ်ၸွႆႈပိူၼ်ႈလပ်ႉလပ်ႉတႄႉ မၼ်းၼႆႉတေမီးယူႇဢိင်ၵေႃႈၼႃႇ၊ ၼၼ်ႉပဵၼ်သၽႃႇဝၶွင်မၼ်း။ ၵူၺ်းၵႃႈ ႁႂ်ႈဝႃႈ ပိုတ်ႇၼႃႈပိုတ်ႇတႃၶဝ်ႈတိုၵ်းတႄႉ မၼ်းဢမ်ႇၸၢင်ႈ။ တႄႇဝႃႈ လွၵ်းလၢႆးဢၼ်ၼႆႉၼႆႉ ႁဝ်းၶႃႈမႃးတူၺ်းလွင်ႈတႆးႁဝ်းၶႃႈၼႆႉ ဢၼ်ႁဝ်းၶႃႈမုင်ႈမွင်းၼႃႇတႄႉ ႁႂ်ႈတႆးၽွမ်ႉၵၼ်ၼၼ်ႉၶႃႈၼေႃႈ၊ ႁႂ်ႈတႆးၽွမ်ႉၵၼ်။ တွၼ်ႈတႄႉၽွမ်ႉၵၼ်လႆႈၶႃႈလႃႈ။ ပေႃးဝႃႈ ၼႂ်းမိူဝ်ႈၵူၼ်းလူင်မၼ်းဢမ်ႇထူပ်းၵၼ်ၼႃႇ၊ ၵူၼ်းလူင်မၼ်းဢမ်ႇထူပ်းၵၼ် ႁႅမ်ၵႃႈၼႆ ပေႃးမီးပၼ်ႁႃဢိတ်းဢွၼ်ႇၼႆၵေႃႈ ၶၢဝ်ႇ SSPP ၽူႈၼႅတ်ႈမႃးလၢၵ်ႈသႂ်ႇၵမ်းလဵဝ်ၼႃႇ။ တႅမ်ႈတၢင်ႇလိၵ်ႈတႆးသေဢမ်ႇၵႃး ပႂ်ႉတူၺ်း မိူဝ်ႈၽုၵ်ႈမႃး တေတႅမ်ႈတၢင်ႇပႃးလိၵ်ႈမၢၼ်ႈထႅင်ႈၵႂႃႇၼၼ်ႉၼႃႇ။ ႁဝ်းၶႃႈမႃးတူၺ်းမၼ်းၼႃႇ SSPP ၽူႈၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၼၼ်ႉၼႃႇ တိုၼ်းပဵၼ်ပၼ်ႁႃၼႂ်းဝူင်ႈၵၢင်တႆးတေႃႇတႆးဢႃႉၼႃႇ။ တႄႉတႄႉမၼ်းတႄႉ ႁဝ်းၶႃႈမႃးတူၺ်း မၼ်းယဵၼ်ၵႂႃႇၵမ်းဢႃႉၼႃႇ။ မၼ်းယဵၼ်ၼႃႇ ယွၼ်ႉပိူဝ်ႈသင်လႄႈ မၼ်းယဵၼ်ၼႃႇ၊ မၼ်းယဵၼ်ယွၼ်ႉပိူဝ်ႈ RCSS ထွႆပၼ်ၼႆၵၼ်ၼႃႇ။ ဢမ်ႇၸႂ်ႈဝႃႈ SSPP ယူႇ SSPP တူၵ်းလူင်းၼႆ ယူႇဝႆႉၼႆ ၽႂ်ၵေႃႈဢမ်ႇထူဝ်းသႂ်ႇၽႂ် မၼ်းယဵၼ်ၸႂ်ၶႃႈလူး။ RCSS ယွမ်းထွႆပၼ်လၢႆပိုၼ်ႉတီႈလႄႈ မၼ်းၸင်ႇၵႂႃႇယဵၼ်ၼႃႇ။ ဢၼ်တိုၵ်းၵၼ်တင်းၼမ်ႉၸၢင်ၼႆႉၵေႃႈ RCSS ထွႆၶႃႈလူး။ မၼ်းၸင်ႇၵႂႃႇယဵၼ်ၵႂႃႇ။ ၵွပ်ႈဝႃႈၸိူင်ႉၼၼ်ၼႆ မၼ်းပဵၼ်ပၼ်ႁႃတီႈဢၼ်လီ ၼႂ်းဝူင်ႈၵၢင်တႆးတေႃႇတႆးၼႆႉ။ ပေႃးဝႃႈ တၢင်းႁွင်ႇၼႆႉတႄႉ SSPP ၵေႃႈ တႃႇမၼ်းတေႁတ်းတိုၵ်း TNLA တႄႉၵေႃႈ မၼ်းၵေႃႈတေဢမ်ႇႁတ်းၼႃႇ။ ပေႃးတိုၵ်း TNLA တႄႉ TNLA ၼႆႉ မၼ်းႁၢႆႉလူးၼႃႇ၊ မၼ်းတေမၢင်ႇတဵမ်တီႈၼႃႇ၊ လႆႈဢမ်ႇလႆႈၵေႃႈယဝ်ႉ ပေႃးထိုင်တီႈၵမ်းလိုၼ်းသုတ်းမႃး ဢမ်ႇလႅပ်ႈလႆႈတႄႉတႄႉ ဢမ်ႇလိူၵ်ႈတႄႉတႄႉၼႃႇ၊ ယူႇၸွမ်းႁဵတ်းၵေႃႉမၢၼ်ႈၼႃႇ မၼ်းၵေႃႈၸၢင်ႈႁဵတ်းလႆႈလႄႈ မၼ်း TNLA မၼ်းမီးဢၼ်သုမ်းၶႃႈလူး။ တေႃႇဢမ်ႇသင်ၵူႈပွၵ်ႈၵေႃႈ ဢမ်ႇယၢမ်ႈမီးတပ်ႉသိုၵ်းဢႃႉၼႃႇ။ ၵူၺ်းၵႃႈ မၼ်းၼႆႉ မၼ်း TNLA ၼႆႉ လႆႈဝႃႈႁၢႆႉၼႃႇ ႁၢႆႉ ႁတ်းၸုၼ်ႉတႄႉတႄႉ TNLA ၼႆႉ ပေႃးဝႃႈၶဝ်တိုၵ်းမႃးၼႃႇ ၶဝ်ပဵၼ်ၵူၼ်းတီႈႁၢင်ႈၼႃႇ မၼ်းမိူၼ်ၸိူင်ႉဝႃႈ ၶဝ်ၼႆႉ ယၢမ်ႈယူႇၸွမ်းႁူၺ်ႈၸွမ်းလွႆ ပဵၼ်သုၼ်ႇယႂ်ႇၶႃႈလူးၼႃႇ။ ၶဝ်ၵေႃႈ တၢင်းႁၢႆႉတၢင်းႁတ်းၼၼ်ႉ ဢၼ်တိုၼ်ႇတၼ်ၵေႃႈ ပႃးၼၼ်ႉမၼ်းၶႃႈၼႃႇ။ တႄႇဝႃႈ ၶဝ်လႆႈ ၶဝ်မၢင်ႇတဵမ်တီႈဢႃႉၼႃႇ။ ဢၼ်ၼႆႉ တႄႇဝႃႈ တူၺ်းလႄႈ မိူဝ်ႈၶဝ်တိုၵ်း RCSS ၸိူဝ်းၼၼ်ႉၵေႃႈ ၶဝ်မၢင်ႇတဵမ်တီႈဢႃႉၼႃႇ။ ပေႃးမၢင်ႇၵူၼ်းသိုၵ်း RCSS လႆႈ ၶဝ်မၢင်ႇၵူၼ်းဝၢၼ်ႈဢႃႉၼႃႇ။ မိူဝ်ႈလဵဝ်ၼႆႉၵေႃႈ ၶဝ်ႁဵတ်းၼင်ႇၼႆၵေႃႈလူး ၶဝ်မၢင်ႇတၢင်းၶၢင်ၵေႃႈၼႃႇ။ ပေႃးၶဝ်မၢင်ႇ SSPP ၶဝ်ၵေႃႈ တေႁဵတ်းၼင်ႇၼႆၼႃႇ။ ပေႃးမၢင်ႇ SSPP ဢမ်ႇလႆႈၵေႃႈ ၶဝ်တေမၢင်ႇၵူၼ်းဝၢၼ်ႈၼႆႉ ထီႇၼႆႉၵေႃႈၼႃႇ။ မၼ်းပဵၼ်ပၼ်ႁႃလူင်တႄႉတႄႉ ၼႂ်းဝူင်ႈၵၢင်ၸၢဝ်းၶိူဝ်းၶဝ်ၼႆႉၼႃႇ။ မၼ်းတႃႇတေလီၵၼ်ၶိုၼ်းၼႆႉ ဢမ်ႇပဵၼ်လႆႈၼႃႇ။ ႁဝ်းမႃးတူၺ်းလႄႈ မၢၼ်ႈၼႆႉ ၶိုၼ်းမီးႁႅင်းမႃးၶိုၼ်းၼေႃႈ ၵေႃႈမႅၼ်ႈၼႃႇ။ မၢၼ်ႈမီးႁႅင်းမႃးၶိုၼ်း ယွၼ်ႉပိူဝ်ႈ ၶူဝ်းၶဵဝ်ၶူဝ်းလၢႆးၼႆႉ ပေႃးတေၽွမ်ႉၵၼ်ၼႆၼႆႉ မၼ်းတိုၼ်းမီးမိုဝ်းထီႉသၢမ်ၼႆႉ ၶဝ်ႈမႃးၵဝ်းၵမ်းလဵဝ်ၼႃႇ။ ပေႃးဝႃႈၶဝ်ဢုပ်ႇၵၼ်လႆႈယဝ်ႉၼႆ မၼ်းလႅပ်ႈၼိမ်ဢိတ်းၼေႃႈၼႆၼႆႉ မၼ်းတေမီးမိုဝ်းထီႉသၢမ်ၼႆႉ ၶဝ်ႈမႃးၵမ်းလဵဝ်ၼႃႇ။ တႄႇဝႃႈ ပေႃးဝႃႈပိူၼ်ႈပွႆႇသႂ်ႇ ယိုဝ်းသႂ်ႇၼႆ မၼ်းၵေႃႈၼႄသႂ်ႇ RCSS ၵမ်းလဵဝ်ၶႃႈလူးၼႃႇ။ ၵမ်းၼႆႉ ပေႃး RCSS ၶိုၼ်းမႃးတွပ်ႇၵႄႈၶၢဝ်ႇၼႆၵေႃႈ ၶဝ်ႁဵတ်းဢဝ် ၶဝ်ဢမ်ႇယွမ်းႁပ်ႉလူင် သမ်ႉမႃးၼႆထႅင်ႈၼႆႉ လၢႆးလႂ်ၵေႃႈ မၼ်းလီၼႃႇ။ ပေႃးပဵၼ်လႆႈတႄႉ တႆးလွတ်ႈလႅဝ်းၼႆႉ ယႃႇပေႁိပ်ႈလၢတ်ႈၸွမ်းၵွၼ်ႇ၊ ပွႆႇႁႂ်ႈၵူၼ်းမိူင်းၼႆႉ ထတ်းတူၺ်းလီလီၵွၼ်ႇၼႃႇ ဝႃႈလွင်ႈပိူင်ပဵၼ်တႄႉမီးၵႃႈႁိုဝ်။ ပွႆႇ SSPP ၽူႈၶဝ်ၶႂ်ႈဢွၵ်ႇၵေႃႈ ပွႆႇၶဝ်ဢွၵ်ႇလႆႈလႄႈၼႃႇ။ ၵမ်းလိုၼ်းသုတ်းၼႆႉ ၵူၼ်းမိူင်းတေတႅပ်းတတ်းလႆႈႁင်းၵူၺ်းၵူၺ်းၼႃႇ။ ပေႃးဝႃႈ ၵုမ်ႇမႃးတွပ်ႇၵႄႈၵၼ် ၵႂႃႇၵႂႃႇမႃးမႃးၼၼ်ႉလႄႈ မၼ်းပဵၼ်ၽွၼ်းလီၼႃႇ၊ တၢင်းႁူႉမၼ်းၵေႃႈတၢင်ႇၵၼ်ၵူၺ်းၼႃႇ။ မၼ်းမိူၼ်ၼိဝ်ႉပုၵ်ႉႁေ ၼိဝ်ႉၸီႉႁေၼႃႇ၊ မၼ်းမိူၼ်ၵၼ်ၼႆႉၼႃႇ။ မၼ်းၽႂ်ဢမ်ႇႁူႉလိူဝ်ၽႂ်ၼၼ်ႉၶႃႈၼႃႇ။ ပေႃးဝႃႈ တႆးလွတ်ႈလႅဝ်းၶိုၼ်းမႃးတွပ်ႇထဵင်ၶိုၼ်းၵေႃႈၼႃႇ။ မၢင်မဵဝ်းၼၼ်ႉလႄႈ မၼ်းလူဝ်ႇမႃးၵႄႈၼႃႇ၊ ၵႄႈၵေႃႈ မွၵ်ႈၵႃႈၼၼ်ႉၼႆလႄႈ၊ ၵႄႈၵေႃႈ ဢမ်ႇၸႂ်ႈဝႃႈတေလီလူင်းၶႃႈလူး၊ ၵႄႈၵေႃႈ ဢမ်ႇၸႂ်ႈဝႃႈတေလီၶိုၼ်းၶႃႈလူး။ ပွႆႇၶဝ်တူၺ်းၵွၼ်ႇၼႃႇ။ SSPP ၽူႈၼႆႉ မၼ်းတေလၢတ်ႈၵႂႃႇထိုင်တီႈလႂ်ၼႃႇ၊ ပွႆႇၶဝ်လၢတ်ႈတူၺ်းၵွၼ်ႇၼႃႇ ဝႃႈမၼ်းပဵၼ်ၸိူင်ႉႁိုဝ်၊ သိုဝ်ႇၶၢဝ်ႇၼႆႉ မၼ်းၼႃႇယုမ်ႇယမ်ၸိူင်ႉႁိုဝ်ၼႃႇ။ တႄႉတႄႉမၼ်းၼႆႉ လွၵ်ႉၸွၵ်ႇၼႆႉ မိူၼ်ၸိူင်ႉၶႃႈဝႃႈ တီႈမိူင်းပဵင်းၼႆႉ တီႈဝဵင်းလွၵ်ႉၸွၵ်ႇၼႆႉ မၼ်းၸႂ်ႈဝႃႈမီးၵႂၢမ်းၵႃႈ မီး RCSS ၶႃႈလႄႈ။ သိုၵ်းၼႆႉ ပိူၼ်ႈမႃးၵွင်ႉၵၼ်တီႈၼႆႈမူတ်းဢႃႈၼႃႇ။ သိုၵ်းထၼု သိုၵ်း TNLA ၼေႃႈ သိုၵ်းမၢၼ်ႈ ယဝ်ႉၵေႃႈ သိုၵ်းဝႃႉ ယဝ်ႉၵေႃႈ သိုၵ်း SSPP မီးပဵၼ်ႁႃႈၸုမ်းဢေႃႈၶႃႈၼႃႇ မိူဝ်ႈလဵဝ်။ ၵမ်းၼႆႉၵေႃႈ ၼႂ်းႁႃႈၸုမ်းၼၼ်ႉၵေႃႈ ၼႄဝႃႈပဵၼ် RCSS ၼႆႉ တၢင်းၼၼ်ႉၼႆႉ ပဵၼ်ၶိူဝ်းတႆးၼင်ႇၵၼ်ၼႃႇ။ RCSS ၵေႃႈ ယူႇလီလီၼႆႉ မီးလွင်ႈမီးတၢင်းမၼ်းၼေႃႈ ဒူၼ်းၵႂႃႇပွႆႇၵေႃႈ မၼ်းၵေႃႈၽိတ်းၵႂႃႇ ဢမ်ႇၸႂ်ႈၶႃႈၼႃႇ။ ၸိူင်ႉႁိုဝ်မႃးၵေႃႈယဝ်ႉ တီႈဝႃႈ RCSS မၼ်းၶၢမ်ႇ သင်ဝႃႈလႆႈ သင်ဝႃႈမၼ်းဢဝ်ဒူၼ်းပွႆႇတႄႉၶႃႈၼႃႇ ယွၼ်ႉပိူဝ်ႈ SSPP ၶဝ်ၼႆႉ ၸွမ်းဢၼ်ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈမႃးတႄႉ SSPP ၼႆႉ ၸွမ်းၸွပ်ႇသွၵ်ႈႁႃၶဝ်တိၵ်းတိၵ်း ၼႂ်းထိူၼ်ႇၼႂ်းပႃႇၼႆႉၼႃႇ။ ၶဝ်ၵေႃႈမီးတၢင်းလိူၵ်ႈမႃး ပိုၼ်ႉတီႈၵေႃႈလႆႈပွႆႇ ယွၼ်ႉပိူဝ်ႈ ၸွမ်းထၢမ်ႁႃၵၼ်တိၵ်းတိၵ်းၼႃႇ။ ၶူဝ်းလၢႆးမႃးႁႃႉ ဝႃႈၽႂ်လဵင်ႉၶဝ်ႈၶူဝ်းလၢႆးဢမ်ႇလႆႈ ႁွင်ႉၵူၼ်းၼၼ်ႉၵူၼ်းမိူင်းမႃးဢုပ်ႇပႆၵေႃႈ RCSS ၼႆႉ မၼ်းမီး မၼ်းဝၢႆးပွၵ်ႈလူး ၵႂႃႇႁွင်ႉၵူၼ်းမိူင်းမႃးဢုပ်ႇပၢင်ၵုမ်ၼႆႉ တူၺ်းလႃႈၼႃႇ။ RCSS ၶဝ်တူင်ႉၼိုင် ၵႂႃႇႁွင်ႉၵူၼ်းမိူင်းမႃး ယႃႇပၼ်ႁႅင်းၶူဝ်းၶဵဝ် ယႃႇပၼ် ယႃႇသူင်ႇၶဝ်ႈသူင်ႇၼမ်ႉၶူဝ်းၶဵဝ် ယႃႇၵႂႃႇႁဵတ်းသိုၵ်းၶူဝ်းၶဵဝ်ၼႆ မၼ်းဝႃႈ မၼ်းႁၢမ်ႈပႆပွၵ်ႈၶႃႈၼႃႇ။ ၵူၺ်းၵႃႈ ၶူဝ်းၶဵဝ်ၼႆႉ ပေႃးၵႂႃႇဝႃႈ ၽႂ်ပဵၼ်ပေႃႈမႄႈၶူဝ်းလၢႆး ၽႂ်လဵင်ႉၶဝ်ႈၶူဝ်းလၢႆး ၽႂ်ပၼ်ၶၢဝ်ႇၶူဝ်းလၢႆး ယူႇၼႂ်းထိူၼ်ႇၼႂ်းပႃႇၵေႃႈ ၸွမ်းသွၵ်ႈၼႃႇ။ ၶဝ်ႁဵတ်းၼၼ်ၼႃႇ တင်းလၢႆးၶႃႈၸိူဝ်းၼႆႉ ၶဝ်ႁဵတ်းၼၼ်ၶႃႈလူးၼႃႇ။ ၶဝ်ႈဝၢၼ်ႈမႃးၼႆႉ ၶဝ်ႁူႉဝႃႈ ငိၼ်းၶၢဝ်ႇၶူဝ်းလၢႆးၼႆႉ ဢဝ်ၵႃး ၶဝ်ၶီႇၵႃးၵႂႃႇဝႆႉၸွမ်းတိၼ်လွႆၸိူဝ်းၼႆႉ ႁႃလႄႇလဵပ်ႈႁဵၼ်းတူၺ်း လွႆလႂ်လွႆလႂ် ၶူဝ်းလၢႆးလႅပ်ႈယူႇၼႃႇ။ ၵေႃႈဢမ်ႇႁတ်းၶိုၼ်ႈတႄႉတႄႉၵေႃႈ ဝႃႈၶဝ်ၶိုၼ်ႈတႄႉတႄႉ ပိူၼ်ႈတေတွႆႇပၼ်ၶဝ်ၶိုၼ်းၶႃႈလူးၼႃႇ။ မၢင်ပွၵ်ႈၶဝ်ၵေႃႈၵႂႃႇႁႂ်ႈၵႅဝ်ႈပုင်ႇပႃးၼႃႇ ၶိုၼ်းထွႆၶိုၼ်းၵေႃႈ ၶဝ်ဝႃႈၼႃႇ။ ၶူဝ်းၶဵဝ်ၼႆႉ ပေႃးပိူၼ်ႈၶႅင် မၼ်းတေဢူၼ်ႈ၊ ပေႃးပိူၼ်ႈဢူၼ်ႈ မၼ်းတေတဵၵ်းဢႃႈၼႃႇ လၢႆးႁဵတ်းၶဝ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ လွၵ်းလၢႆးႁဵတ်းသၢင်ႈၶွင် SSPP Info ၼႆႉ မၼ်းပဵၼ်တူဝ်ဢၼ်သူၼ်းၾႆးႁႂ်ႈတႆးၼႆႉ ယိုဝ်းၵၼ်တႃႇသေႇ။ ၼႃႇ။ တူၺ်းၶႃႈ ပေႃးဝႃႈပဵၼ်ပၼ်ႁႃမႃးမိူဝ်ႈလႂ်ၼႆ RCSS တေယဵၼ်ဝႆႉၵွၼ်ႇ။